မႂ်ႇသုင်ၶႃႈ ပီႈၼွင်ႉၶဝ်တင်းသဵင်ႈ။ မိူဝ်ႈၼႆႉ ၶႃႈတေမႃးႁဵတ်းၼႄပီႈၼွင်ႉၶဝ် လၢႆးႁဵတ်းၸုမ်း လၢႆးတႄႇတင်ႈၵုမ်ႇ တီႈၼႂ်းၾဵတ်ႉပုၵ်ႉၶႃႈၼေႃႈ။ တီႈၼႂ်းၾဵတ်ႉပုၵ်ႉၼႆႉ ႁဝ်းၶႃႈတႄႇတင်ႈၸုမ်းသေၵေႃႈ တၢင်ႇပၼ်ၶေႃႈမုၼ်းလၢႆလၢႆမဵဝ်း ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ လၢႆးႁဵတ်းၸုမ်း လၢႆးငၢႆႈမၼ်းၼႆႉၵေႃႈ ဢွၼ်တၢင်းသုတ်းႁဝ်းၵေႃႈ မႃးၶဝ်ႈတီႈႁၢင်ႈၵူၼ်းသၢမ်ၵေႃႉၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးၶဝ်ႈတီႈၼႆႈယဝ်ႉၵေႃႈ ၶိုၼ်းၶဝ်ႈၵႂႃႇတီႈ UR ၵရုပ်ႉၼႆႉၶႃႈၼေႃႈ။ ၼႆႉၶႃႈ UR ၵရုပ်ႉၼႆႉ ပေႃးမႃးၽႅဝ်တီႈၼၼ်ႈယဝ်ႉၵေႃႈ မႃးတဵၵ်းတီႈၵလိၵ်ႉတၢင်းၼိူဝ်ၼႆႉၶႃႈ။ မႃးတဵၵ်းတီႈတၢင်းၼိူဝ်ၼႆႉၶႃႈ။ ပေႃးဝႃႈတဵၵ်းတီႈၼႆႈယဝ်ႉၵေႃႈ ၵမ်းၼႆႉ ႁဝ်းၵေႃႈသႂ်ႇၸိုဝ်ႈၸုမ်း သႂ်ႇၸိုဝ်ႈၸုမ်းႁဝ်းၼႆႉ တေသႂ်ႇဝႆႉၵေႃႈလႆႈၶႃႈ ၸွမ်းၼင်ႇဢၼ်ႁဝ်းၶႂ်ႈသႂ်ႇၶႃႈၼေႃႈ။ ၶုၼ်ၼူ ၶူဝ်မူၼ်ႈ ၼႆလႄႈ ဢေႃႈၶႃႈ ၼႆႉၵေႃႈသႂ်ႇၸိုဝ်ႈၸုမ်းၶႃႈၼေႃႈ။ ၶႃႈ ၼႆႉၵေႃႈတၢင်ႇၶႅပ်းႁၢင်ႈၶႃႈ တၢင်ႇၶႅပ်းႁၢင်ႈၸိူင်ႉၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ တေတၢင်ႇၶႅပ်းႁၢင်ႈ သင်ၵေႃႈပႆႇမီးၶႃႈ ၶႃႈတေၸၢမ်းတၢင်ႇၼႆႉဝႆႉဢၼ်ၼိုင်ႈၵွၼ်ႇ။ ၼႆႉၵေႃႈသႂ်ႇၶႅပ်းႁၢင်ႈ ဢၼ်တႂ်ႈၼႆႉၵေႃႈ ႁဝ်းတေႁဵတ်းၸုမ်း ပရႆႇဝဵတ်ႉ ဢမ်ႇၼၼ်ၵေႃႈ ပပ်ႉပလိၵ်ႉ ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈဢၼ်တဵၵ်းတၢင်းတႂ်ႈၼႆႉၼႆ ၵူၼ်းဢၼ်မီးၼႂ်းၸုမ်းၵူၺ်း တေလႆႈႁၼ်ဢၼ်ႁဝ်းၶႃႈ ၶေႃႈမုၼ်းဢၼ်ႁဝ်းၶႃႈတၢင်ႇၶႃႈၼေႃႈ။ ပေႃးဝႃႈတဵၵ်းဢၼ်ၼႆႉၼႆၵေႃႈ ဢၼ်မီးၼႂ်းၸုမ်းၵေႃႈတေႁၼ်ၶႃႈ။ ဢေႃႈၶႃႈ ၶႃႈတေႁဵတ်းၸုမ်းဢၼ်ႁၼ်တင်းမူတ်းတင်းၵမ်ႇၽႃႇၼႆလႄႈၶႃႈ ၵေႃႈတေဢဝ်တၢင်းၼိူဝ်ၼႆႉၶႃႈ။ ပေႃးယဝ်ႉၵေႃႈ တဵၵ်းတူင်းၼႆႉၶႃႈၼေႃႈ တူင်းၼႆႉၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ မႃးတဵၵ်း ၶရီဢဵတ်ႉ ၵရုပ်ႉ ၼႆႉၶႃႈၼေႃႈ။ ဢူဝ်ႇၶေႇၶႃႈ ပေႃးယဝ်ႉၵေႃႈ မၼ်းတေမႃးတီႈ ဢိၼ်ႇဝၢႆႉ ၼႆႉၶႃႈၼေႃႈ။ ႁွင်ႉႁႃတႆးၵေႃႉ ႁႂ်ႈတႆးၵေႃႉမႃးၶဝ်ႈမႃးၼႂ်းၸုမ်းႁဝ်းၼႆႉၶႃႈ။ ႁႂ်ႈတႅမ်ႈႁႃၸိုဝ်ႈၶဝ်ၼႆၵေႃႈလႆႈၶႃႈ။ ၵူၺ်းၵႃႈ ၼႆႉလႆႈၶဝ်ႈပႆႁွင်ႉၶႃႈ ၶႃႈတေတဵၵ်းတူင်းၶၢမ်ႈၵႂႃႇၶႃႈ။ ဢူဝ်ႇၶေႇၶႃႈ မႃးၽႅဝ်ၼႂ်းၼႆႉၶႃႈၼေႃႈ။ ၼႆႉၵေႃႈတေပဵၼ်ၸုမ်းႁဝ်းၶႃႈ။ တီႈၸုမ်းႁဝ်းၶႃႈၼႆႉ ႁဝ်းၶႃႈၶႂ်ႈသႂ်ႇလိၵ်ႈၼႆၵေႃႈ သႂ်ႇလႆႈတီႈၼႆႈၶႃႈ။ ၶႂ်ႈတႅမ်ႈလိၵ်ႈဝႆႉၵေႃႈ လွင်ႈၶေႃႈမၢႆတွင်းၸုမ်းႁဝ်းၶႃႈၼေႃႈ။ ႁဝ်းႁဵတ်းၸုမ်းဢီႈသင်ဢီႈသင်ၼႆၶႃႈၼေႃႈ။ သင်ဝႃႈၶႂ်ႈတၢင်ႇလွင်ႈႁူၼ်ႉၼူဝ်ႇ ဝႃႈၸိူင်ႉၼၼ်ၵေႃႈ မႃးတၢင်ႇလႆႈၼႆၶႃႈၼေႃႈ။ ၶႃႈတေသႂ်ႇပၼ်ႁဵတ်းၼႆႉဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ။ ၸုမ်းႁူၼ်ႉၼူဝ်ႇႁဝ်းၶႃႈ ၸုမ်းႁူၼ်ႉၼူဝ်ႇႁဝ်းၶႃႈၼႆႉ ယိၼ်းႁူမ်ၸူမ်းႁပ်ႉတွၼ်ႈယူႇ ဢၼ်ၼႆႉၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ တဵၵ်းသိပ်းတၢင်းၼိူဝ်ၼႆႉၶႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ တီႈၼႆႈၵေႃႈ ႁဝ်းၶႂ်ႈတၢင်ႇ ၸႂ်ႉတၢင်ႇၽူတ်ႉ တၢင်ႇၶေႃႈမုၼ်းၼႆႉၶႃႈ။ ၶႂ်ႈတၢင်ႇဝႆႉၵေႃႈ တၢင်ႇၶႃႈၼေႃႈ။ ႁႃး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  ၸုမ်းႁူၼ်ႉၼူဝ်ႇၼႆႉလႄႈ ႁဝ်းၶႃႈၵေႃႈ သႂ်ႇဢၼ်ၶူဝ် ႁႃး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  ၼႆႉၼႄႇ။ ပေႃးယဝ်ႉၵေႃႈ ၼႆႉၵေႃႈ ဢိၼ်ႇဝၢႆႉၼႆႉ မၼ်းၸႂ်ႉႁွင်ႉ ႁွင်ႉတႆးၵေႃႉၶဝ် ၶဝ်ႈမႃးၼႂ်းၸုမ်းၶႃႈၼေႃႈ။ ၶႃႈတေပႆႁွင်ႉၶႃႈ။ ပေႃးယဝ်ႉ မႃးထိုင်ၼၼ်ႉယဝ်ႉၶႃႈၼေႃႈ။ ဢူဝ်ႇၶေႇၶႃႈ။ ၼႆႉၵေႃႈ တေပဵၼ်ၼႂ်းၸုမ်းႁဝ်းၶႃႈ။ ပေႃးၼႂ်းၸုမ်းႁဝ်းၼႆႉ ႁဝ်းၶႂ်ႈမီးလၢႆလၢႆမဵဝ်းၼႆၶႃႈ။ တီႈၼႆႈၵေႃႈ တၢင်ႇၶႅပ်းႁၢင်ႈၵေႃႈလႆႈ၊ ၼၼ်ႉၵေႃႈ တၢင်ႇတီႈၼႆႈၵေႃႈလႆႈၶႃႈၼေႃႈ။ ၶႂ်ႈတၢင်ႇဢီးပႅၼ်ႉ ဢီးပႅၼ်ႉၼႆၵေႃႈ ပွင်ႇဝႃႈ ႁဝ်းဝႃႈလွင်ႈ တီႈဝႃႈႁိုဝ် မိူၼ်ၼင်ႇဝႃႈ မိူဝ်ႈၽုၵ်ႈၼႆႉ ႁဝ်းတေမီးပၢင်ႁူပ်ႉထူပ်းၼႆၵေႃႈ ႁဝ်းၵေႃႈမႃးသႂ်ႇတီႈၼႆႈၵေႃႈ တၢင်ႇႁႂ်ႈမၼ်းၼႄဝႆႉၸိူင်ႉၼၼ်ၶႃႈၼေႃႈ။ တီႈၼႆႈၵေႃႈ ၶႂ်ႈတၢင်ႇၸွမ်းၽူဝ်တႃမၼ်းၵမ်းလဵဝ်ၵေႃႈလႆႈၶႃႈ။ ၵႃႈၼႆႈၵေႃႈ ၶႂ်ႈတၢင်ႇၸွမ်း ပိူင်မၼ်းၵမ်းလဵဝ်ၵေႃႈလႆႈၶႃႈ။ ၼႆႉၵေႃႈ မိူၼ်ၸိူင်ႉၼင်ႇ မီးငဝ်းတူင်ႉၼႆၵေႃႈ တဵၵ်းတီႈၼႆႈၵေႃႈ တူၺ်းၸွမ်းၵၼ်ၼၼ်ႉၵမ်းလဵဝ်ၵေႃႈလႆႈၶႃႈ။ ဢေႃႈၶႃႈ တၢင်းၼိူဝ်ၼႆႉၶႃႈၼေႃႈ၊ တီႈတၢင်းၼိူဝ်ၼႆႉ တီႈတႃႇတေတူၺ်းၼႆႉၶႃႈ။ ပေႃးဝႃႈမီးၵူၼ်းမႃးယွၼ်းၶဝ်ႈၼႂ်းၸုမ်းႁဝ်းၼႆ မၼ်းတေမႃးၼႄတီႈၼၼ်ႈၼႆႉၶႃႈ။ မႃးတီႈၼၼ်ႈၼႆႉၵေႃႈ ႁဝ်းၶႃႈၵေႃႈ ႁပ်ႉၶဝ်ၶဝ်ႈၼႂ်းၸုမ်းၵေႃႈလႆႈၶႃႈ။ ဝႃႈၸိူဝ်းၼႆႉၵေႃႈ မၼ်းတေပဵၼ် လွင်ႈ ဢၼ်ၼႂ်းၸုမ်းၼၼ်ႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈ တႃႇတေမူၼ်ႉမႄး လွင်ႈၼႂ်းၸုမ်းၼၼ်ႉၶႃႈၼႃႇ။ ဢေႃႈၶႃႈ ပေႃးဝႃႈ ၵရုပ်ႉသတိင်ႇၼႆႉၶႃႈ တူၺ်းတီႈၼႂ်း ၵရုပ်ႉသတိင်ႇၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈၵေႃႈ ၶိုၼ်းမႄးလၢႆးၶႅပ်းႁၢင်ႈမၼ်းၵေႃႈလႆႈ၊ ၶႂ်ႈသႂ်ႇသီၵေႃႈလႆႈၼႃႇ။ ၼႆႉၵေႃႈ သႂ်ႇသီမၼ်းၶႃႈ။ ၼႆႉၵေႃႈ ၶိုၼ်းမီးလၢႆးဢီႈသင်မၼ်း ႁၢႆးၵရုပ်ႉၼႆႉ ႁဝ်းၶႃႈ ဢမ်ႇႁၢႆးၶႃႈ တေၼႄပိူၼ်ႈ ႁႂ်ႈပိူၼ်ႈႁၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ pending member question ၼႆႉၵေႃႈ ၶႂ်ႈသႂ်ႇၶေႃႈထၢမ် ၶႂ်ႈသႂ်ႇၶေႃႈထၢမ် မိူၼ်ၸိူင်ႉပိူၼ်ႈတေၶဝ်ႈမႃးၼႂ်းၸုမ်းႁဝ်းၼႆႉၵေႃႈ ႁဝ်းၵေႃႈသႂ်ႇ ၶႂ်ႈသႂ်ႇၶေႃႈထၢမ်မၼ်းၵေႃႈ သႂ်ႇတီႈၼႆႈၶႃႈ။ သူၶဝ်ႈၸႂ်ဢီႈသင်ႁႃႉ ဢမ်ႇၼၼ်ၵေႃႈ ၸွင်ႇတေတၢင်ႇလွင်ႈႁုၼ်ႈၼူၼႆႉ ဢူႈ သူဢမ်ႇတၢင်ႇၵေႃႈ တေၶဝ်ႈမႃးႁင်းၼၼ်ႉၼႃႇၼေႃႈ ႁဝ်းဝႃႈ။ ဢေႃႈၶႃႈ ၶေႃႈထၢမ်ၼႆႉ ႁဝ်းၶႃႈတေသႂ်ႇလႆႈတႃႇသၢမ်ၶေႃႈၶႃႈၼေႃႈ။ ဢေႃႈ တီႈၼႆႈၵေႃႈ လိူၵ်ႈလႆႈၶႃႈ writing answer writing ၶႃႈ တဵၵ်း 10 ၶႃႈ။ ၶေႃႈထၢမ်မၢႆၼိုင်ႈယဝ်ႉၵေႃႈ ဢၼ်ၼႆႉ ၶႂ်ႈသႂ်ႇထႅင်ႈၼႆၵေႃႈ သႂ်ႇလႆႈတႃႇသၢမ်ၶေႃႈၶႃႈ။ ဢေႃႈၶႃႈ လူႇ ဢၼ်ၼႆႉသမ်ႉပဵၼ်ပၵ်းပိူင်တီႈၼႂ်းၸုမ်းၶႃႈၼေႃႈ။ သင်ဝႃႈႁဝ်းၶႃႈၶႂ်ႈသႂ်ႇၼႆၵေႃႈ ႁဝ်းၶႃႈၵေႃႈသႂ်ႇပၵ်းပိူင်တီႈၼႂ်းၸုမ်းၶႃႈ။ မႃးတဵၵ်းတီႈ get started ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈသႂ်ႇဝႃႈ ပေႃးဢမ်ႇၵဵဝ်ႇလူၺ်ႈလွင်ႈၼႂ်းၸုမ်းႁဝ်းၼႆ တေဢမ်ႇလႆႈတၢင်ႇသင်တၢင်ႇသင်ၼႆၶႃႈၼေႃႈ။ ပၵ်းပိူင်ႁဝ်းၵေႃႈ တႅမ်ႈသႂ်ႇၸိူင်ႉၼၼ်ၵေႃႈလႆႈၶႃႈ။ ၶႃႈတေဢမ်ႇသႂ်ႇၶႃႈၼႃႇ။ ပေႃးယဝ်ႉ တဵၵ်းၼႆႉၵေႃႈ တဵၵ်း 10 ၵေႃႈယဝ်ႉၶႃႈၼေႃႈ။ ၵမ်းၼႆႉၵေႃႈ သမ်ႉထႅင်ႈၵမ်းၼႆႉၵေႃႈ who can join the group ၼႆၶႃႈဝႃႈ။ ၽႂ်ၵူၼ်းၵေႃႉလႂ် ၶဝ်ႈလႆႈတီႈၼႂ်းၸုမ်းသူၼႆၶႃႈၼေႃႈ။ ႁဝ်းၵေႃႈဝႃႈ ၶဝ်ႈလႆႈၵူႈၵေႃႉၼႆၶႃႈၼေႃႈ။ ၸွမ်းၼင်ႇဢၼ်ပဵၼ်တႆးၵေႃႉႁဝ်း ဢၼ်ပဵၼ်ၼႂ်းၽဵတ်ႉႁဝ်းၸိူဝ်းၼၼ်ႉၵေႃႈၼေႃႈ ၶဝ်ႈလႆႈၵူႈၵေႃႉၼႆၶႃႈ။ ပေႃးသႂ်ႇဢၼ်တၢင်းတႂ်ႈၼႆႉၼႆၵေႃႈ တေဢမ်ႇသႂ်ႇလႆႈၵူႈၵေႃႉ တေဢမ်ႇၶဝ်ႈလႆႈၵူႈၵေႃႉၶႃႈ။ ဢေႃႈၶႃႈ who can vote ၼႆၶႃႈဝႃႈၼေႃႈ။ Who can vote ၽႂ်သမ်ႉတေၵေႃႉတၢင်ႇလႆႈၶေႃႈမုၼ်းၼႂ်းၵုမ်ႇၼႆႉလႃႇၼႆ။ ပေႃးဝႃႈ anyone in the group ၼႆ ၵူၼ်းၶဝ်ႈၼႂ်းၵရုပ်ႉ ၼႂ်းၵုမ်ႇၼႆႉတင်းသဵင်ႈၵေႃႈ တၢင်ႇလႆႈၶေႃႈမုၼ်းတင်းသဵင်ႈၶႃႈ။ ပေႃးသႂ်ႇတီႈၼႆႈၼႆၵေႃႈ တေပဵၼ်ၵူၼ်း ဢႅတ်ႉမိၼ်ႇမၼ်းၵူၺ်း ဢၼ်တေတၢင်ႇလႆႈၼႆၶႃႈၼေႃႈ။ ပေႃးသႂ်ႇတၢင်းၼိူဝ်ၼႆၵေႃႈ တေပဵၼ်ၵူႈတၢင်ႇလႆႈၵူႈၵေႃႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇပိူၼ်ႈတၢင်ႇ ပိူၼ်ႈၵူၼ်းသေၵေႃႉၵေႃႉ ဢၼ်ၵူၼ်းတီႈၼႂ်းၸုမ်းႁဝ်းမႃးတၢင်ႇ ၶႂ်ႈတၢင်ႇၶေႃႈမုၼ်းၼႆၵေႃႈ မၼ်းတေဢွၵ်ႇမႃးၼၼ်ႉၶႃႈၼႃႇ။ ပေႃးဢွၵ်ႇမႃးၼႆၵေႃႈ ပေႃးဝႃႈႁဝ်းသႂ်ႇဢွၼ်ႇၼႆ ဢွၼ်ႇဝႆႉၼႆ ဝႃႈမၼ်းတေတၢင်ႇႁင်းၵူၺ်းမၼ်း တၢင်ႇလႆႈၵမ်းလဵဝ်ၶႃႈၼႃႇ။ ပေႃးသႂ်ႇဝႆႉၼႆၼႆၵေႃႈ ပိူၼ်ႈတၢင်ႇဢီႈသင်မႃးၵေႃႈ ပေႃးႁဝ်းႁပ်ႉၵွၼ်ႇ မၼ်းၸင်ႇတေတၢင်ႇလႆႈ မၼ်းၸင်ႇတေတၢင်ႇၶေႃႈမုၼ်းမၼ်းလႆႈၼႃႇၶႃႈၼေႃႈ။ ၸိူင်ႉၼႆတႄႉၵေႃႈ ငၢႆႈငၢႆႈၵူၺ်းၶႃႈ သႂ်ႇလႆႈၵႂႃႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၼႂ်းၵုမ်ႇလၢႆးႁဵတ်းၸုမ်းၶႃႈၼေႃႈ လၢႆးႁဵတ်းၸုမ်း လၢႆးငၢႆႈၶႃႈ။ ဢၼ်ၼႆႉၵေႃႈ ၶွင်တႆးၵေႃႉၶဝ် ၶဝ်ႈမႃးတီႈၼႂ်းၸုမ်းႁဝ်းၼႆႉၶႃႈၼေႃႈ။ ၼၼ်ႉၵေႃႈ ၵေႃႇပီႇဢဝ်လိင်ႉမႃးၼႆႉၵေႃႈ ၵႂႃႇပိုၼ်ၽၢဝ်ႇၵၼ်ပိူၼ်ႈၼၼ်ႉၵေႃႈလႆႈၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ဢမ်ႇပွင်ႇၸႂ်ၵဵဝ်ႇၵပ်းလူၺ်ႈလွင်ႈလၢႆးႁဵတ်းၸုမ်းတီႈၼႂ်းၾဵတ်ႉသ်ပုၵ်ႉၼႆၵေႃႈ ၶိုၼ်းတွင်ႈထၢမ်မႃးလႆႈယူႇၶႃႈ။ မႂ်ႇသုင်ၶႃႈ။